မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇ သျၢၼ်းမီႇတီႇယႃႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 16 လိူၼ်ထူၼ်ႈ 2 2026 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉၵေႃႈ တေတၢင်ႇၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းတႆးလႅင် SNA ၼႆႉၶႃႈၼေႃႈ သိမ်းလႆႈထႅင်ႈ တပ်ႉပၢင်သဝ်း KIA လႄႈတင်း PDF တီႈလွႆၸၢၼ်းတွင်ႇ ၸႄႈဝဵင်းဝၢၼ်ႈမွၵ်ႇၼႆႉၶႃႈ။ တေတၢင်ႇၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆႉၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 2 2026 ပူၼ်ႉမႃးၼႆႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းလေႃႇတိုၵ်းၸုမ်းသိုၵ်းၶၢင် KIA လႄႈတင်း PDF ဢၼ်ပၵ်းတပ်ႉဝႆႉတီႈၼိူဝ်ၸိၵ်းလွႆ ၸေႇတီႇၵုင်းတွင်ႇၼႆႉၼေႃႈ ဢမ်ႇၼၼ် ဢၼ်ႁွင်ႉဝႃႈ ၸၢၼ်းတွင်ႇၼၼ်ႉသေလႄႈ တွၼ်ႈၶၢဝ်းယၢမ်းဝၢႆးဝၼ်း 1 မူင်းၼၼ်ႉ သိုၵ်းတႆးလႅင် SNA ၶိုၼ်းသိမ်းဢဝ်လႆႈဢွင်ႇမၢၼ်ၵႂႃႇယဝ်ႉၼႆၶႃႈ။ ၽၢႆႇတၢင်းတပ်ႉသိုၵ်းၶၢင် KIA လႄႈတင်း PDF လႆႈထွႆပၢႆႈလူင်းလွႆၵႂႃႇသေလႄႈ တီႈၼႂ်းပၢင်တိုၵ်းၼၼ်ႉ ထူပ်းႁၼ်တူဝ်တၢႆ PDF ၼိုင်ႈၵေႃႉ။ လွႆၸၢၼ်းတွင်ႇၼႆႉ ပေႃးဢၼ်ယူႇၼိူဝ်မၼ်းသေလႄႈ မုင်ႈတူၺ်းႁၼ်လႆႈ ဝဵင်းဝၢၼ်ႈမွၵ်ႇၼၼ်ႉတင်းမူတ်းၼႆၶႃႈဢေႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇၼႆၶႃႈၼေႃႈ ပိူဝ်ႈပူၼ်ႉမႃးပႆႇႁိုင်သင်ၼႆ ၼႂ်းဝၼ်းထီႉ 10 လိူၼ်ၼႆႉၵေႃႈ သိုၵ်းတႆးလႅင် SNA ၶိုၼ်းႁုပ်ႈသိမ်းလႆႈ ၵွင်းလွႆၸေႇတီႇၽြႃးၽိူၵ်ႇ ဝဵင်းဝၢၼ်ႈမွၵ်ႇ မိူၼ်ၵၼ်ၼႆၶႃႈ။ ဝဵင်းဝၢၼ်ႈမွၵ်ႇၼႆႉ လႆႈထုၵ်ႇၸုမ်းသိုၵ်းပူးတွႆး NUG လႄႈတင်း KIA PDF ၶဝ် ၶဝ်ႈလုမ်းတိုၵ်းသိမ်းဢဝ်လႆႈ မိူဝ်ႈႁၢင်လိူၼ်သႅပ်ႇထႅမ်ႇပႃႇ ၼႂ်းပီ 2025 ပူၼ်ႉမႃးၼႆႉၼႆၶႃႈဢေႃႈ။ သိုၵ်းတႆးလႅင် SNA တိုၵ်းသိမ်းဢဝ်လႆႈၶိုၼ်း ဝဵင်းဝၢၼ်ႈမွၵ်ႇ မိူဝ်ႈဝၼ်းထီႉ 8 လိူၼ်ၾႅပ်ႉဝႃႇရီႇ ၼႂ်းပီ 2026 ၼၼ်ႉသေ ၶိုၼ်းတင်းမူတ်းသေလႄႈ ယၢမ်းလဵဝ် SNA တိုၵ်ႉသိုပ်ႇၽဵဝ်ႈပႅတ်ႈ ၸုမ်းသိုၵ်းၶၢင် KIA လႄႈတင်း PDF ၸိူဝ်းတိုၵ်ႉသိုပ်ႇပၵ်းသဝ်းဝႆႉ ၸွမ်းၽၢႆႇၼွၵ်ႈဝဵင်းၸိူဝ်းၼၼ်ႉထႅင်ႈယူႇၼႆၶႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA SNUC ၼႆႉ လႆႈႁဵတ်းသၢင်ႈၸွမ်းၼင်ႇပိူင်ၵၢၼ် လၵ်းၼမ်းႁႃႈၶေႃႈ ဢၼ်မီးဝႆႉဝႃႈ ပေႃးပဵၼ်ၸၢဝ်းၶိူဝ်းတႆးတႄႉၼႆၸိုင် တီႈသုတ်း ၼိုင်ႈႁိူၼ်းလႂ် ၽူႈၸၢႆးဢမ်ႇၼၼ် ၽူႈယိင်း တၵ်းတေလႆႈၶဝ်ႈႁပ်ႉထၢမ်းၵၢၼ်သိုၵ်းၼိုင်ႈၵေႃႉ လႆႈႁူႉၸွမ်းၼင်ႇၼႆၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးလွင်ႈတူင်ႉၼိုင် တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ်ၼႆၶႃႈ ၶိုၼ်းသိမ်းလႆႈ တပ်ႉပၢင်သဝ်းသိုၵ်းၶၢင် KIA ၼႂ်းပိုၼ်ႉတီႈၼႆၶႃႈဢေႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ တပ်ႉသိုၵ်းထႆးလႄႈ ၸုမ်းတေႃႉယႃႈမဝ်းၵမ် လႆႈပိုတ်းယိုဝ်းၵၼ်တီႈလႅၼ်လိၼ် ၼႂ်းၸႄႈဝဵင်းမိူင်းၽၢင် သိမ်းလႆႈပိူဝ်ႉယႃႈမႃႉ 14 ပိူဝ်ႉၼႆၶႃႈ။ ၸဝ်ႈၼႃႈတီႈတပ်ႉႁူမ်ႇလူမ်ႈလႅၼ်လိၼ်ထႆး ၼႂ်းၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇ မိူင်းထႆးပွတ်းၼိူဝ်ၼၼ်ႉ လႆႈမီးလွင်ႈပိုတ်းယိုဝ်းၵၼ်တင်းၸုမ်း ပိူဝ်ႉသူင်ႇယႃႈမဝ်းၵမ် ၸုမ်းၼိုင်ႈသေလႄႈ ၽၢႆႇၸုမ်းတေႃႉသူင်ႇယႃႈမဝ်းၵမ် တၢႆႁႃႈၵေႃႉ သိမ်းလႆႈပိူဝ်ႉယႃႈမႃႉ 14 ပိူဝ်ႉ ဝႃႈၼႆၶႃႈ။ ၼႂ်းဝၼ်းထီႉ 14 လိူၼ်ထူၼ်ႈ 2 2026 ၶၢဝ်းယၢမ်းၵၢင်ၼႂ် လႃႈမွၵ်ႈ 11 မူင်းၼၼ်ႉ ၽွင်းသိုၵ်းထႆးၼႆၶႃႈၼေႃႈ ၸုမ်းတပ်ႉပႂ်ႉလႅၼ်လိၼ် ဢွၵ်ႇတူင်ႉၼိုင် လဵပ်ႈယၢမ်းယူႇၸွမ်းႁိမ်းၶွပ်ႇၼမ်ႉလႅၼ် ၼႂ်းပိုၼ်ႉတီႈဝၢၼ်ႈသၼ်ၸူႉ ဢိူင်ႇမွၼ်းပိၼ်ႇ ၸႄႈဝဵင်းမိူင်းၽၢင် ၸႄႈတွၼ်ႈၵဵင်းမႂ်ႇၼၼ်ႉသေလႄႈ ၸင်ႇသမ်ႉလႆႈထူပ်းႁၼ် ၸုမ်းတေႃႉသူင်ႇယႃႈမဝ်းၵမ် ၶဝ်ႈမႃးၼႂ်းၽင်ႇလႅၼ်လိၼ်ထႆးသေလႄႈ ၽၢႆႇသိုၵ်းထႆးလႆႈပႂ်ႉႁႄႉႁၢမ်ႈ ယွၼ်းၵူတ်ႇထတ်းလႄႈ ႁဵတ်းႁႂ်ႈလႆႈပဵၼ်ပၢင်တိုၵ်းၵၼ်တင်းၸုမ်းၵူၼ်းပိူဝ်ႉယႃႈမဝ်းၵမ် ႁိုင်မွၵ်ႈ 5 မိၼိတ်ႉၼႆၶႃႈ။ ယဝ်ႉၵေႃႈ ၼင်ႇႁိုဝ်တေၵူတ်ႇထတ်းၼႂ်းပိုၼ်ႉတီႈလႆႈၼၼ်ႉၵေႃႈ ယွၼ်ႉပိူဝ်ႈတႃႇၸုမ်းတေႃႉသူင်ႇယႃႈမဝ်းၵမ်ၼၼ်ႉ မီးၵွင်ႈၵၢင်ႇလႄႈ ၽူႈၵွၼ်းတပ်ႉထႆး လႆႈၸီႉသင်ႇႁႂ်ႈသူင်ႇထႅမ်ဢဵၼ်ႁႅင်း ၶဝ်ႈၼႂ်းပိုၼ်ႉတီႈၼၼ်ႉထႅင်ႈသွင်ၸုမ်းသေလႄႈ ၶဝ်ႈၵႂႃႇလွမ်ႉႁွပ်ႈဝႆႉ တီႈဢၼ်လႆႈပိုတ်းယိုဝ်းၵၼ်ၼၼ်ႉသေ ၸင်ႇတိူဝ်ႉႁႃလႆႈၶဝ်ႈၵူတ်ႇထတ်းတူၺ်း မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ ၼႂ်းဝၼ်းထီႉ 15 လိူၼ်ထူၼ်ႈ 2 2026 ၼႆႉၵူၺ်းၼႆၶႃႈ။ မိူဝ်ႈတၢင်းၽၢႆႇၸဝ်ႈၼႃႈတီႈသိုၵ်းထႆးၶဝ် ၶဝ်ႈၵူတ်ႇထတ်းၼႂ်းၵႄႈတူင်ႇဝူင်း 2 ၵီႇလူဝ်ႇမီႇတႃႇၼၼ်ႉ မိူဝ်ႈတႄႇမၼ်းတႄႉၵေႃႈ လႆႈထူပ်းႁၼ်တူဝ်တၢႆၸုမ်းတေႃႉယႃႈမဝ်းၵမ်ႁႃႈၵေႃႉသေဢမ်ႇၵႃး လႆႈထူပ်းပႃးတင်းထူင်ပိူဝ်ႉယႃႈမဝ်းၵမ်တင်းၼမ် ဝၢင်းမၢၵ်ႇမိူဝ်ဝႆႉယူႇၸွမ်းတၢပ်ႈလွႆၼၼ်ႉ 14 ပိူဝ်ႉ။ ၼႂ်းထူင်ၵေႃႇၸၢၼ်ႈဢၼ်ၸတ်းႁဵတ်းပဵၼ်ပိူဝ်ႉၼၼ်ႉ တေမီးယႃႈမႃႉတင်းမူတ်း ဢမ်ႇယွမ်း 1,400,000 မဵတ်ႉၼႆၶႃႈ။ ယၢမ်းလဵဝ်ၼႆႉ ၽူႈၵွၼ်းတပ်ႉသိုၵ်းထႆး လႆႈဢွၼ်ဢဝ်ၸဝ်ႈၼႃႈတီႈလၢႆၽၢႆႇ ၶဝ်ႈၵူတ်ႇထတ်းတူၺ်းယႃႈမဝ်းၵမ်ၼႂ်းပိုၼ်ႉတီႈၼၼ်ႉသေလႄႈ ႁူမ်ႈၵၼ်ၸတ်းပၢင်သပ်းၸႅင်ႈၶၢဝ်ႇၵႂႃႇ သပ်းလႅင်းၼႄပႃးလွင်ႈဢၼ်ပိုတ်းယိုဝ်းၵၼ်တင်းၸုမ်းတေႃႉယႃႈမဝ်းၵမ်လႄႈ သိမ်းလႆႈယႃႈမဝ်းၵမ်ၼၼ်ႉသေ ဢဝ်ၶူဝ်းၶွင်ဢၼ်သိမ်းလႆႈၼၼ်ႉ သူင်ႇၵႂႃႇၸူးပလိၵ်ႈၽၢႆႇၵူတ်ႇထတ်း ၼႂ်းဝဵင်းမိူင်းၽၢင် တေသိုပ်ႇႁဵတ်းၸွမ်းၼင်ႇမၢႆမီႈၸိုင်ႈမိူင်းမီးၼႆၶႃႈဢေႃႈ။ ဢေႃႈၶႃႈ ၼၼ်ႉၵေႃႈပဵၼ်ၶၢဝ်ႇငၢဝ်းတၢင်းၽၢႆႇသိုၵ်းထႆးၶဝ်ၼႆၶႃႈၼေႃႈ။ လႆႈပိုတ်းယိုဝ်းၵၼ်တင်းၸုမ်းတေႃႉယႃႈမဝ်းၵမ်ၼႆၶႃႈ ၸွမ်းလႅၼ်လိၼ်ထႆးၼႆၶႃႈ။ လိူဝ်သေၼႆႉၵူၺ်းဢမ်ႇၵႃးၼႆၶႃႈၼေႃႈ သိုၵ်းထႆးတီႉၺွပ်းလႆႈယႃႈမႃႉ 50 ထူင် ၸမ် 10 လၢၼ်ႉမဵတ်ႉ ၼႂ်းၸႄႈဝဵင်းၵဵင်းလဝ်ႈထႅင်ႈၼႆၶႃႈၼေႃႈ။ တၢင်းၸဝ်ႈၼႃႈတီႈထႆး တီႉၺွပ်းလႆႈယႃႈမႃႉ ၸမ် 10 ထူင်ၼႆၶႃႈ တီႈၼႂ်းၸႄႈဝဵင်းၵဵင်းလဝ်ႈ မိူင်းထႆးပွတ်းၼိူဝ် ဢၼ်ၽူႈၸၢႆး သူၼ်းပူႇလီႇ ႁပ်ႉၸၢင်ႈတၢင်ႇငိုၼ်း 150,000 ပျႃးသေလႄႈ ၶၢမ်ႇၸုၼ်ႉႁေႃႈၵႃးႁူၵ်းလေႃႉ တေႃႉဢဝ်ယႃႈမဝ်းၵမ် 50 ထူင် မူၵ်းသိူင်ႇဝႆႉၸွမ်းထူင်ႈၶိင်ႇၼၼ်ႉ တေၵႂႃႇသူင်ႇတီႈၵုင်းထဵပ်ႈ ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 14 လိူၼ်ထူၼ်ႈ 2 2026 ၼႆႉၼႆၶႃႈၼေႃႈ တၢင်းၽၢႆႇၸဝ်ႈၼႃႈတီႈသိုၵ်းထႆး ပႂ်ႉၵူတ်ႇထတ်း ႁိမ်းတပ်ႉမ မၢႆ 2 ဝၢၼ်ႈလိၼ်းလူင် ဢိူင်ႇမိူင်းၼ ၸႄႈဝဵင်းၵဵင်းလဝ်ႈ ၸႄႈတွၼ်ႈၵဵင်းမႂ်ႇ မိူဝ်ႈၶၢဝ်းယၢမ်းၵၢင်ၼႂ် 9 မူင်း 30 မိၼိတ်ႉၼၼ်ႉ လႆႈႁႄႉၵူတ်ႇထတ်း ၵႃးႁူၵ်းလေႃႉ ဢၼ်တေႃႉတၢင်ႇၶိင် လမ်းၼိုင်ႈၼႆၶႃႈ။ ၽွင်းၸဝ်ႈၼႃႈတီႈထႆးၶဝ် ထတ်းတူၺ်းၼိူဝ်ၵႃး ၼႂ်းၸွမ်းထူင်ၶိင်ၼၼ်ႉ လႆႈထူပ်းႁၼ်ထူင်ဢၼ်လၢၵ်ႇလၢႆး ဢၼ်ဢဝ်ထူင်ၶိင် ႁူမ်ႇဝႆႉၼိူဝ်မၼ်းၼၼ်ႉသေလႄႈ လၢႆလၢႆထူင် ၼႂ်းထူင်ၼၼ်ႉ လႆႈႁူႉဝႃႈ ယႃႈမႃႉဢၼ်တီႈလႆႈၼၼ်ႉ တေမီး 50 ထူင် ဢၼ်မီးမၢႆမီႈ 99943 ၼိုင်ႈထူင်လႂ် တေမီးယႃႈမႃႉ 200,000 မဵတ်ႉ ႁူမ်ႈၵၼ်တေမီးၵႂႃႇ 7 လၢၼ်ႉမဵတ်ႉၼႆၶႃႈ။ ထႅင်ႈတႃႇ 15 ထူင်သမ်ႉ မိၵ်ႈမၢႆ Y1 တေမီးၵႂႃႇ 2,970,000 မဵတ်ႉၼႆၶႃႈ။ ဢေႃႈ မိူဝ်ႈတႄႇမၼ်းတႄႉၵေႃႈ ၵူၼ်းႁေႃႈၵႃးတေႃႉသူင်ႇၼၼ်ႉ လၢတ်ႈဝႃႈ ပေႃးတေႃႉသူင်ႇထိုင်ၵုင်းထဵပ်ႈၼႆ တေလႆႈႁပ်ႉငိုၼ်းၵႃႈၸၢင်ႈ 150,000 ပျႃး ဝႃႈၼႆၶႃႈ။ ထိုင်မႃး ၼႂ်းယၢမ်းဝၢႆးဝၼ်းၼၼ်ႉ ၽူႈမီးပုၼ်ႈၽွၼ်း ၼႂ်းတပ်ႉသိုၵ်းထႆး လႄႈ ပလိၵ်ႈထႆး ႁူမ်ႈၵၼ်တင်းၸဝ်ႈၼႃႈတီႈလၢႆလၢႆၽၢႆႇ ႁူမ်ႈၵၼ်ၶဝ်ႈၵူတ်ႇထတ်းတူၺ်းလႄႈ လႆႈၸတ်းႁဵတ်းပၢင်သပ်းၸႅင်ႈၶၢဝ်ႇ ပိုၼ်ၽၢဝ်ႇဝႃႈ တီႈၵမ်လႆႈယႃႈမဝ်းၵမ် တႃႇ 50 ထူင်ၼႆၶႃႈၼေႃႈ ၸမ် 10 လၢၼ်ႉမဵတ်ႉၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇၵပ်းပႃးလွင်ႈ တပ်ႉသိုၵ်း ပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လၢတ်ႈဝႃႈ ယွၼ်ႉပိူဝ်ႈၸုမ်း ပျီႇတူႉၸိတ်ႉပဢူဝ်း PNO ဢဝ်မၢၵ်ႇပွႆႇသႂ်ႇ ၼႂ်းဝၢၼ်ႈၼႃးႁီး ၸႄႈဝဵင်းမွၵ်ႇမႆႇလႄႈ ႁဵတ်းႁႂ်ႈၵူၼ်းမိူင်းလႆႈမၢတ်ႇၸဵပ်းသွင်ၵေႃႉၼႆၶႃႈ။ ယွၼ်ႉပိူဝ်ႈ ပျီႇတူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ ဢဝ်မၢၵ်ႇပွႆႇသႂ်ႇ တီႈဝၢၼ်ႈၼႃးႁီး ထုင်ႉၵၼ်ႇတူးလူင်ၼႆႉၼေႃႈ ၸႄႈဝဵင်းမွၵ်ႇမႆႇ ၸိုင်ႈတႆးပွတ်းၸၢၼ်းၼၼ်ႉသေလႄႈ ႁဵတ်းႁႂ်ႈ တိူဝ်ႉၺႃးၵူၼ်းမိူင်း လႆႈတိူဝ်ႉမၢတ်ႇၸဵပ်းသွင်ၵေႃႉ။ ၶုၼ်လိၼ်းယၢၼ်ႇ ၽူႈၶၢၼ်ပၢၵ်ႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA လၢတ်ႈပႃးဝႆႉၼင်ႇၼႆ။ ၼႂ်းဝၼ်းထီႉ 14 လိူၼ်ၾႅပ်ႇဝႃႇရီႇ 2026 ၶၢဝ်းယၢမ်းၵၢင်ဝၼ်း မွၵ်ႈ 3 မူင်းၼၼ်ႉ ငႃးသိုၵ်းပျီႇတူႉၸိတ်ႉပဢူဝ်း PNO ဢၼ်ထူဝ်းၶဝ်ႈမႃးၸွမ်းၽင်ႇတၢင်းဢွၵ်ႇမႄႈၼမ်ႉပွၼ်ႇၼၼ်ႉ မီးလွင်ႈယိုဝ်းမၢၵ်ႇလူင် ၶဝ်ႈၼႂ်းဝၢၼ်ႈၼႃးႁီး ဝႃႈၼႆၶႃႈ။ ၵဵဝ်ႇလွင်ႈၼႆႉသေလႄႈ ယူႇတီႈၶုၼ်လိၼ်းယၢၼ်ႇ လၢတ်ႈၵႂႃႇဝႃႈ ဝၢၼ်ႈၼႃးႁီးၼႆႉ ဢမ်ႇၵဵဝ်ႇၶွင်ႈၵၼ် ဢမ်ႇၸႂ်ႈဢွင်ႈတီႈပဵၼ်ပၢင်တိုၵ်းၵၼ်သင်။ ၵူၺ်းၵႃႈ ၸုမ်းပျီႇတူႉၸိတ်ႉပဢူဝ်း PNO ဢၼ်ယူႇပႃႈတႂ်ႈၶွင်ႇသီႇသိုၵ်းမၢၼ်ႈၼၼ်ႉ တင်ႈၸႂ်ယိုဝ်းမၢၵ်ႇလူင် ၶဝ်ႈသႂ်ႇၼႂ်းဝၢၼ်ႈ ဢွင်ႈတီႈဢၼ်ပဵၼ်ပီႈၼွင်ႉပဢူဝ်းႁဝ်း ယူႇသဝ်းဝႆႉၼၼ်ႉ လွင်ႈၼႆႉမၼ်းဢမ်ႇထုၵ်ႇလီႁဵတ်း ဢမ်ႇထုၵ်ႇလီပဵၼ်လၢတ်ႈလႃႈ ဝႃႈၼႆၶႃႈ။ ယွၼ်ႉပိူဝ်ႈမၢၵ်ႇလူင်တူၵ်းတႅၵ်ႇသႂ်ႇၼႂ်းဝၢၼ်ႈလႄႈ တိူဝ်ႉၺႃးၽူႈၸၢႆးၵေႃႉၼိုင်ႈလႄႈ ၽူႈယိင်းၵေႃႉၼိုင်ႈ လႆႈမၢတ်ႇၸဵပ်းဝႆႉသေ ၽူႈယိင်းၵေႃႉမၢတ်ႇၸဵပ်းၼၼ်ႉတႄႉၵေႃႈ ယူႇၼႂ်းငဝ်းလၢႆးၶိုၵ်ႉၶၵ်ႉ လီလႆႈမႆႈၸႂ်ဝႆႉၼႆၶႃႈ။ ဢေႃႈ ယၢမ်းလဵဝ်ၼႆႉ ၽၢႆႇသိုၵ်းမၢၼ်ႈလႄႈ တင်းၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ၸႂ်ႉၶိူင်ႈၵွင်ႈလူင်လႄႈ တရူၼ်းၼႆသေ ပွႆႇမၢၵ်ႇသႂ်ႇၸွမ်းၼႂ်းဝၢၼ်ႈ ဢၼ်တိတ်းၸပ်းၵၼ်တင်းသၢပ်ႇၼမ်ႉပွၼ် ဢၼ်မီးပီႈၼွင်ႉၸၢဝ်းၶိူဝ်းပဢူဝ်းၶဝ် ယူႇသဝ်းဝႆႉၼႆၶႃႈ။ ဢေႃႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈဝႃႈ ၼႂ်းပၢင်တိုၵ်းၼႆႉ ၽၢႆႇၸုမ်း PNO ၶဝ် မီးလွင်ႈတုမ်ႉတိူဝ်ႉမၢတ်ႇၸဵပ်း လူႉတၢႆတင်းၼမ်သေလႄႈ လႆႈဢဝ်တူဝ်တၢႆၵူၼ်းသိုၵ်းၶဝ် ပႅတ်ႈလူင်းၼႂ်းၼမ်ႉပွၼ်ႇၵေႃႈမီး ဝႃႈၼႆၶႃႈ။ မိူဝ်ႈၼႂ်းဝၼ်းထီႉ 11 လိူၼ်ၾႅပ်ႇဝႃႇရီႇ ပူၼ်ႉမႃးၼႆႉၵေႃႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢဝ်တရူၼ်းပွႆႇမၢၵ်ႇသႂ်ႇ တီႈဝၢၼ်ႈပၢင်မၢၵ်ႇ ဢိူင်ႇၵၼ်ႇတူးလူင် လူၺ်ႈဢမ်ႇမီးပၢင်တိုၵ်းသင်သေလႄႈ ၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA သိမ်းလႆႈတရူၼ်းၶႃႈတူဝ်တၢႆလမ်းၼိုင်ႈ ၼႆ တၢင်း PNLA ၶဝ် ပိုၼ်ၽၢဝ်ႇႁၢႆးငၢၼ်းပႃးဝႆႉၼင်ႇၼႆ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ ၼႂ်းၵႄႈၵၢင် ပျီႇတူႉၸိတ်ႉပဢူဝ်း PNO လႄႈတင်း ၸုမ်းသိုၵ်းပဢူဝ်း PNLA ၶဝ်ၼႆၶႃႈ လႆႈမီးလွင်ႈပၼ်ႁႃၵၼ် တၢင်းၽၢႆႇသိုၵ်းပျီႇတူႉၸိတ်ႉပဢူဝ်းၼႆႉ ၸႂ်ႉတရူၼ်းသေလႄႈ ၵႂႃႇပွႆႇမၢၵ်ႇသႂ်ႇၼႂ်းဝၢၼ်ႈၼႆၼေႃႈ ႁဵတ်းႁႂ်ႈမီး ၵူၼ်းမိူင်းလႆႈလူႉတၢႆမၢတ်ႇၸဵပ်းၸွမ်းၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶႃႈၸၢႆးၵေႃႈလႆႈ မႂ်ႇသုင်ၶႃႈ။